ဢဝ်လႃႈ မႂ်ႇသုင်ၶႃႈ ပီႈၼွင်ႉတႆး သွင်ၵဵင်းပူႇၵေႃႈၶႃႈၼႃႈ။ မိူဝ်ႈၼႆႉ ၶႃႈၵေႃႈတေမႃးလၢတ်ႈၼႄလွင်ႈ လၢႆးတၢင်ႇၶႃႈသၵေႃႇၼႃႈ ဢၼ်လၢႆလၢႆၵေႃႉၶွမ်းမႅၼ်ႉမႃးၼႃႈၶႃႈၼႃႈ။ မီးၵူၼ်းၶွမ်းမႅၼ်ႉမႃးၼမ်ၶႃႈၼႃႈ ၶႃႈဢမ်ႇလႆႈမႃးလၢတ်ႈၼႄ ဢၼ်ၼႆႉၼႃႈ မၼ်းလၢတ်ႈၵၼ်ယၢပ်ႇၼႃႈ မၼ်းလၢတ်ႈၵၼ်ယၢပ်ႇ ၸိူင်ႉႁိုဝ်ဢမ်ႇၸႂ်ႈၼႃႈ။ ၵွပ်ႈဝႃႈမၼ်း ၵူၼ်းတႄႉၵေႃႈ မၼ်းဢမ်ႇမိူၼ်ၵၼ်ၶႃႈၼႃႈ။ ၶွင်ၶႃႈၼႆႉ မၼ်းၸႂ်ႉၼႂ်းၶွမ်းၶႃႈၼႃႈ။ ၵမ်ႈၽွင်ႈ ဢၼ်ၵႆႉထၢမ်မႃးဝႃႈ တေႁဵတ်းႁိုဝ်ႁႂ်ႈသၵေႃႇမၼ်းၼိမ်ၶႃႈ တေႁဵတ်းႁႂ်ႈမၢၼ်ႇထွင်ႇမၼ်းၼိမ်ၼႃႈ မိူဝ်ႈၶႃႈယိုဝ်းမၼ်းၼၼ်ႉ မၼ်းႁဵတ်းႁိုဝ်ၼႆၶႃႈၼႃႈ။ ဢူဝ်ႇၶေႇ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ မႃးႁဵတ်းၼႄ ၵွၼ်ႇၵူႈၵေႃႉၶႃႈၼႃႈ။ ၶွမ်းမႅၼ်ႉၵေႃႈမႃးၼမ်ၼႃႇ ၶွမ်းမႅၼ်ႉမႃးၼမ်ၼႃႇ ၶႃႈဢၢၼ်ႇၵူႈၵေႃႉၶႃႈၼႃႈ။ လႄႈၵေႃႈ ဢၼ်သူင်ႇၶေႃႈၵႂၢမ်းမႃးႁႃၶႃႈၼႃႈ ၸိူဝ်းၶႃႈ မၢင်ၵေႃႉၵေႃႈတေလႆႈတွပ်ႇ မၢင်ၵေႃႉၵေႃႈတေဢမ်ႇလႆႈတွပ်ႇ မိူဝ်ႈၼႆႉ ၶႃႈတေမႃးဢၢၼ်ႇမႃးတွပ်ႇပၼ်ၵူႈၵေႃႉၶႃႈၼႃႈ။ ၵူႈၵေႃႉၵေႃႈဢမ်ႇၸႂ်ႈၵေႃႈ ၵမ်ႈၽွင်ႈၶႃႈၼႃႈ။ ဢူဝ်ႇၶေႇ ႁဝ်းတူၺ်း ဢွၼ်တၢင်းသုတ်းမႃး ႁဝ်းတူၺ်း ဢၼ်ၶႃႈႁဝ်းတင်ႈဝႆႉမၼ်းၵွၼ်ႇၶႃႈၼႃႈ။ မၼ်းတင်ႈဝႆႉမွၵ်ႈၵႃႈႁိုဝ်ၼႆ။ ဢူဝ်ႇၶေႇ ႁဝ်းမႃးၶဵင်ႇတင်ႈဝႆႉမၼ်း ၼႂ်းႁွင်ႈၼႆႉၼႃႈ။ ၵမ်ႈၽွင်ႈတေၶႂ်ႈႁူႉၶုၼ်ႁူၵ်းၼႃႈ။ ၵမ်ႈၽွင်ႈထၢမ်ၶႃႈမႃးဝႃႈ တင်ႈဝႆႉၶႃႈ တင်ႈဝႆႉၵႃႈႁိုဝ်ၼႆ ၶႃႈတေၼႄၼႃႈ။ တင်ႈဝႆႉဢွၼ်တၢင်းသုတ်းမၼ်း ၶႃႈတူၺ်း တင်ႈဝႆႉၶုၼ်ႁူၵ်း ၶုၼ်သၢမ် ဢၼ်ၶႃႈတင်ႈဝႆႉၼႃႈ။ ၼႆႉၼႃႈ ၶုၼ်သၢမ်ၼႆႉ ၶႃႈတေတင်ႈဝႆႉ 14 ၶႃႈၼႃႈ။ ဢၼ်ပဵၼ်ၼႂ်းသၵွပ်ႇသၢမ်ၶႃႈၼႃႈ။ သၵွပ်ႇသၢမ် လႄႈၵေႃႈ သၵွပ်ႇႁူၵ်းၼႆႉ 12 ၶႃႈၼႃႈ။ ၶွင်ၶႃႈၵေႃႈ မၼ်းဢမ်ႇၸႂ်ႈဝႃႈမၼ်းၼိမ်ၶႃႈၼႃႈ၊ မၼ်းၶႃႈဢမ်ႇၼိမ်။ မိူဝ်ႈယိုဝ်းမၼ်းၶႃႈၼႃႈ မၼ်းတေဢွၵ်ႇၸၼ်ၸွမ်းၶႃႈၼႃႈ။ မၼ်းၸၼ်ၸိူင်ႉၼႆၵေႃႈ ၶွင်ၶႃႈၵမ်ႈၶႆႈၼႆၼႃႈ။ မိူဝ်ႈလဵဝ်တူၺ်းတင်းဝႆးၵၼ်ၼႃႈ။ ၶွင်ၶႃႈၼႆႉ ၼႆႉၵေႃႈ 13 ၶုၼ်သၢမ်ၼႆႉၵေႃႈ 15 တၢင်းၼိူဝ်ၼႆႉၵေႃႈ 14 14 15 လႄႈၵေႃႈ ၶုၼ်ႁူၵ်းၶႃႈ တၢင်းတႂ်ႈၼႆႉ 13 တၢင်းၼိူဝ် 32 တၢင်းၼိူဝ်တေဢေႇၵႂႃႇဢိတ်းၼိုင်ႈ 13 14 မွၵ်ႈၵႃႈၼႆႉၶႃႈၼႃႈ။ လိူဝ်သေၸိူဝ်းၼၼ်ႉလႄႈ ၶႃႈဢမ်ႇပေႃးၸိူၵ်ႈၸႂ်ႉမႃးၶႃႈၼႃႈ။ ၶုၼ်ပႅတ်ႇ ၶုၼ်ႁႃႈၼႆႉၵေႃႈ မွၵ်ႈၵႃႈၼႆႉၶႃႈၼႃႈ။ ၶုၼ်သီႇၶႃႈ 15 ၶုၼ်သီႇၵေႃႈ ပႅတ်ႇၼႃႈ။ ဢၼ်ၼႆႉ ၼႂ်းၽူၼ်းၼႆႉ ၼႂ်းၶွမ်းမၼ်းတေဢမ်ႇမိူၼ်ၵၼ်ၶႃႈၼႃႈ။ ၶႃႈတေယိုၼ်ႈၼႄၸၢမ်းလႄႈ သၵွပ်ႇသၢမ်ဢႃႈၼႃႈ။ ၸုၵ်းႁႂ်ႈယိုဝ်းၼႃႈ။ ၼႆႉၼႃႈ ဝၼ်းၼင်ႇႁႂ်ႈယိုဝ်း ဝၼ်းၼွၼ်းႁႂ်ႈယိုဝ်း။ ဢူဝ်ႇၶေႇၼႃႈ။ ဢၼ်ပဵၼ်ၶွင်တႅင်ႇမၼ်းၵေႃႈၼႆႉၼႃႈ တေပဵၼ်ၶလိပ်ႉတူင်ႈၼႃႈ ဢၼ်တူဝ်ၼႆႉၼႃႈ။ တင်းမူတ်းၵေႃႈတေမီးမွၵ်ႈၵႃႈၼႆႉၼႃႈ။ လႄႈၵေႃႈ ၵမ်းၼႆႉႁဝ်းမႃးၸၢမ်းတူၺ်း ၶုၼ်သၢမ် ၶုၼ်ႁူၵ်း ၶုၼ်ႁူၵ်းၼႃႈ။ ၶုၼ်ႁူၵ်းၵေႃႈ တွင်ႈလွၵ်ႇပပ်ႉပဵၼ် လွၵ်ႇမႃးႁႂ်ႈပဵၼ်ၶုၼ်သၢမ်ၼႃႈ။ ၼႃႈ ၼင်ႇႁိုဝ်ယိုဝ်း ၼွၼ်းႁႂ်ႈယိုဝ်း။ ဢၼ်ၼႆႉမၼ်းၼိမ်ၵူၺ်းၼႃႈ၊ ဢၼ်ၼႆႉၶွင်ၶႃႈမၼ်းၼိမ်ၵူၺ်းၼႃႈ။ ၵေႃႈမႃး ပေႃးဝႃႈမိူဝ်ႈႁဝ်းယိုဝ်းမၼ်း တွင်ႈလႆႈၸၼ်ၸွမ်းၵၼ်ၼႃႈ၊ မၼ်းၸၼ်ၸိူင်ႉႁိုဝ်ၼႆၼႆႉ ၶႂ်ႈၼႄၼႃႈ။ ၼႆႉၼႃႈ ၶႃႈတေ မိူဝ်ႈၶႃႈယိုဝ်းၼႃႈ ၶႃႈတေလႆႈၸၼ်မဝ်းၸွမ်းဢၼ်ၼႆႉ ၶႃႈၸႂ်ႉၼႆႉဝႆႉ ၸႂ်ႉထႅင်ႈဢၼ် ၶႃႈလဵၼ်ႈၵဵမ်း ၶႃႈၸႂ်ႉၼႆႉၼႃႈ။ ၸုၵ်းႁႂ်ႈယိုဝ်းၼႃႈ။ ပေႃးဝႃႈၶႃႈ ဢမ်ႇၸၼ်ႁႂ်ႈယိုဝ်းၼႃႈ ၼႆႉၶႃႈၼႆႉ လၢႆဝႆႉၼႃႈ ၼႆႉၶႃႈၼႆႉ လၢႆဝႆႉ ဢၼ်ၼႃႈ ၽႅတ်ႈၶိုၼ်ႈၽႃႉၶိုၼ်ႈမွၵ်ႇမႃးၼႃႈ။ ၼွၼ်း တေၼင်ႈယိုဝ်းၵေႃႈယဝ်ႉ ၵေႃႈၼွၼ်းယိုဝ်းၵေႃႈယဝ်ႉၼႃႈ။ ၵမ်းၼႃႈ ၼႆႉၼႃႈ ၼႆႉၶႃႈၼႆႉ လၢႆဝႆႉၼႃႈ ၼႆႉၶႃႈၼႆႉ လၢႆ လုၵ်ႉၶိုၼ်ႈၼႃႈ။ ဢၼ်ၼႆႉ ၼွၼ်းယိုဝ်းၵွၼ်ႇၼႆႉၼႃႈ ဢၼ်ၼႆႉ ၼွၼ်းယိုဝ်းၵွၼ်ႇၼႃႈ။ ၵေႃႈၼႆ ပေႃးၸၼ်ၼႃႈ ပေႃးၸၼ်ၼႆ မၼ်းတေ မိူဝ်ႈယိုဝ်းၼႃႈ မိူဝ်ႈယိုဝ်းၼႃႈ မၼ်းလူဝ်ႇၸၼ်လူင်းၼႃႈ။ ၵမ်းၼႆႉ တေၸုၵ်း Marked a location. ၼင်ႈယိုဝ်း ၼင်ႈယိုဝ်းၼႆႉ ပေႃးမိူဝ်ႈယိုဝ်းၼႆႉ တေလႆႈၸၼ်ၸွမ်းႁႂ်ႈၼၼ်ႉၼႃႈ။ ဢၼ်မိုဝ်းၶႃႈ ၶႃႈၼႆႉ ၸၼ်မႃးလွႆးလွႆးႁႂ်ႈၼႆၼႃႈ။ ၸၼ်ၼၼ်ႉမႃးတၢင်းလင် မိူဝ်ႈႁဝ်းယိုဝ်းၼႆႉၼႃႈ။ ပေႃးဢမ်ႇၸၼ်ၼႆ မၼ်းတေၽႅတ်ႈၶိုၼ်ႈ ၼႃႈယိုဝ်းၼႆႉၼႃႈ ဝႃႈၼဵၵ်းၼႆႉ တေၽႅတ်ႈၶိုၼ်ႈၼႃႈ။ ၼဵၵ်းလၢႆဝႆႉၼႃႈ ၼဵၵ်းလၢႆၼႃႈ။ ၼႆႉ ၽႅတ်ႈၶိုၼ်ႈမိူၼ်ၵၼ်ၼႃႈၼႃႈ။ မိူဝ်ႈမႃးတေပဵၼ်ၶုၼ်ဢီႈသင်ၵေႃႈယဝ်ႉ ဝႃႈမိူဝ်ႈယိုဝ်းၼႆႉ ႁဝ်းလူဝ်ႇၸၼ်ၸွမ်းၼႆႉ မၼ်းတေၽႅတ်ႈၶိုၼ်ႈ ႁဝ်းလူဝ်ႇၸၼ်ၸွမ်းၼႆႉၼႃႈ။ ဢူဝ်ႇၶေၼႃႈ မေႃၸႂ်ၵၼ်ၼႃႈ။ မိူဝ်ႈႁဝ်းယိုဝ်းမၼ်း မၼ်းၼွၼ်းလူဝ်ႇၸၼ်ၸွမ်းၶႃႈၼႃႈ။ ဢၼ်တင်ႈဝႆႉမၼ်းၶႃႈ တင်ႈဝႆႉၵႃႈၼၼ်ႉၵေႃႈ ၶၼ်လဵဝ်ၼႃႈ။ ဢၼ်ပဵၼ်ၵၢပ်ႉၾူၼ်းၼႆႉ မႃးတူၺ်းၵၢပ်ႉၾိၵ်ႉမၼ်းၼႃႇ ၵၢပ်ႉၾိၵ်ႉတင်းသႅင်မၼ်းၼႃႇ။ ဢၼ်တႂ်ႈငဝ်ႈမႆႉၼႆႉ မၼ်းတေဢမ်ႇမီးႁူမ်ႈဢႃႇသင်ၼႃႇ။ ၵေႃႈဝႃႈၶႃႈပပ်ႉဝႆႉဢၼ်ၼႆႉၼႃႇ။ ၵၢပ်ႉၾိၵ်ႉမၼ်းၼႆႉ တေပဵၼ်တီႈ လႄႈၵေႃႈ 90 ၾရဵမ်းၶႃႈၼႃႇ။ ပေႃးဝႃႈမႃးပဵၼ်သူမ်တူၼ်ႈၼႆၼႆႉၼႃႇ မၼ်းတေမီးႁူမ်ႈၶႃႈၼႃႇ မၼ်းတေမီးႁူမ်ႈမႆႉၶႃႈၼႃႇ ႁၼ်ႁႃႉ မၼ်းတေမီးႁူမ်ႈမႆႉၼႃႇ။ ႁႂ်ႈမီးႁူမ်ႈႁဵတ်းၼႆၵေႃႈ ႁႂ်ႈပပ်ႉၶိုၼ်ႈသုင်ႁႂ်ႈႁဵတ်း ပပ်ႉၶိုၼ်ႈသုင်ထႅင်ႈၼႃႇ။ ဢူဝ်ႈ မၼ်းၼႆႉၶႅၼ်းတေႁူမ်ႈၵႂႃႇၼႃႇ။ လႄႈၵေႃႈ ဢၼ်ႁႂ်ႈမၼ်းၶဵဝ်ၶဵဝ်ၼၼ်ႉၼႃႇ ႁႂ်ႈမၼ်း ယိူဝ်ႈယႃမၼ်းၶဵဝ်ၼႃႇ ၼၼ်ႉတေပဵၼ်တူဝ်ၼႆႉၶႃႈၼႃႇ။ တူဝ်ၼႆႉဝႆႉၵေႃႈ ပဵၼ်တူဝ်ၼႆႉၼႆႉ ၶႅၼ်းတေၶဵဝ်ႁႅင်းၼႃႇ ႁၼ်ၼႃႇ။ ႁူမ်ႈၵေႃႈတေႁူမ်ႈႁႅင်းၼႃႇ။ လႄႈၵေႃႈ တူၺ်းၵူၼ်းဝႃႈ ၸိူင်ႉၼႆၵေႃႈ မၼ်း ပိူၼ်ႈယူႇၼႂ်းယႃႈၼႃႇ မၼ်းတေဢမ်ႇပေႃးႁၼ်ၼႃႇ ၼႂ်းယႃႈၼႃႇ ပိူၼ်ႈပေႃးယိူင်းဢဝ်ၼၼ်ႉၼႆႉ ဢမ်ႇပေႃးႁၼ်ၼႃႇ။ ၵမ်းၼႆႉ ပေႃးၶိုၼ်းမႃးပပ်ႉပဵၼ်ႁႂ်ႈၶၢဝ်ၶၢဝ်ၼၼ်ႉၼႃႇ တူဝ်ၼႆႉၼႃႇ တူဝ်ၼႆႉ တူဝ်ၶၢဝ်ၶၢဝ် လႄႈၵေႃႈ 90 ၾရဵမ်း ပေႃးၶၢဝ်ပဵၼ်သုင်သုတ်းၼႆႉ မၼ်းတုၵ်ႉတေမီးႁူမ်ႈမၼ်းၶႃႈၼႃႇ။ ၵေႃႈၶၢဝ်ၵျိူၵ်ႈလဵၼ်ႇၼႆႉၼႃႇ ၵျိူၵ်ႈလဵၼ်ႇၸိူင်ႉၵေႃႈ ဢဝ်ၼၼ်ႉၼႃႇ ဢၼ်ၼၼ်ႉၵေႃႈၼႆႉ မီးၼႃႇ မီးႁူမ်ႈမၼ်းၼႃႇ တေႁၼ်ၵူၼ်းလီၵႂႃႇ ၶႃႈ တႃႇၶၢဝ်တူၺ်းၼႃႇ။ ဢူဝ်ႇၶေႇ ၵမ်းၼႆႉ မႃးယိုဝ်းတူၺ်း မွၵ်ႈၵႆၵႆၼႃႇ ဢၼ်ၼႆႉ 80 မႅတ်ႉၼႃႇ တူၺ်းတီႈၼႆႈ 100 မႅတ်ႉၼႃႇ ၼင်ႇယိုဝ်း တူဝ်ၼႆႉ ၸွႆႈၸၼ်ၼႃႇ ၼႆႉ ၸွႆႈၸၼ်ၼႃႇ ၸွႆႈၸၼ်ၼႃႇ တူဝ်ၽႅတ်ႈၵွၼ်ႇၼႃႇ မၼ်းၸဝ်ႈဝႃႈ သၶွပ်ႉၼိမ် မၼ်းၸဝ်ႈဝႃႈ ပေႃးဢၼ်ၵႆႉၼႆႉ ႁၼ်ၼႂ်းၶလိပ်ႉၶႃႈၼႃႇ ၼႂ်းဝီႇတီႇဢူဝ်ႇၶႃႈၼႃႇ ပေႃးၶႃႈယိုဝ်းၼႆႉ ၼႆႉ မႃးယိုဝ်းၶဝ်ႈၼႂ်းၽၵ်းတူၼႆႉ မၼ်းဢဝ်လူၺ်ႈၸၼ်ၸွမ်းမၼ်း တူဝ်ၽႅတ်ႈဢေႃႈၼႃႇ။ မွၵ်ႈၵႃႈၼႆႉၼႃႇ။ ဢူဝ်ႇၶေႇ ၵမ်းၼႆႉ ႁဝ်းၵေႃႈမႃးတူၺ်းတၢင်းဝႆးမၼ်းထႅင်ႈၵမ်းၶႃႈၼႃႇ။ တၢင်းဝႆးမၼ်း မွၵ်ႈၵႃႈၼႆႉၼႃႇ ၶႅပ်းၼႃႈၸေႃးဝႆႉၵေႃႈလႆႈၶႃႈၼႃႇ။ မၼ်း ပေႃးတေလၢတ်ႈၼမ်ၵေႃႈ မၼ်းတေယၢဝ်းဢႃႈၼႃႇ ဝီႇတီႇဢူဝ်ႇမၼ်းတေယၢဝ်းဢႃႈ။ ဢူဝ်ႇၶေႇၼႃႇ မၼ်းႁူၵ်းမွၵ်ႈၵႃႈၼႆႉ ၶႃႈၵေႃႈ ပႆႇလႆႈတင်ႈဝႆႉလီလီၼႃႇ။ ဢၼ်ၼႆႉ လၢတ်ႈဝႆႉၵွၼ်ႇၼႃႇ ဢၼ်ၼႆႉတေပဵၼ်ၼႂ်းၶွမ်းၶႃႈၼႃႇ။ ၼႂ်းၾူၼ်းၼၼ်ႉ မၼ်းတေတင်ႈၵႃႈႁိုဝ် ဢၼ်ၼၼ်ႉ ၶႃႈဢမ်ႇႁူႉၼႃႇ။ ၶႃႈႁၼ်လၢႆလၢႆၵေႃႉ မၼ်းတင်ႈမိူၼ်ၵၼ်ၼႃႇ ယူႇတီႈႁဝ်းၵဵၵ်ႈႁဝ်းၼႆႉၼႃႇ။ ၼႆႉၼႃႇ ၶွင်ၶႃႈတႄႉ ပေႃးဝႃႈၽႂ်ၸိူၵ်ႈဝီႇတီႇဢူဝ်ႇၼႆႉၼႆၵေႃႈ ယႃႇပေလိုမ်းၼဵၵ်းတိတ်းတၢမ်း ၼဵၵ်းသျႄး ၼဵၵ်းလၢႆႉပၼ်ဢိတ်းၼိုင်ႈၶႃႈၼေႃႈ။ ၼႂ်းၶွင်ႉယူႇထုပ်ႉၶႃႈၼႃႇ ၶႃႈတေလူင်းၼႂ်းၶွင်ႉယူႇထုပ်ႉ ၼႂ်းၾဵတ်ႉပုၵ်ႉၶႃႈၼႃႇ။ ၶွင်ႉတိၵ်ႉတွၵ်ႉၵေႃႈမီးၶႃႈ တႄႇဝႃႈၶႃႈဢမ်ႇပေႃးသူႇလူင်းမၼ်းၶႃႈၼႃႇ ၵွပ်ႈဝႃႈမၼ်းလႆႈငိုၼ်း။ ဢူဝ်ႇၶေႇ။